ႁူႉလႆႈ။ တွမ်ႉလိူဝ်သေ ၸဝ်ႈသႃႇရိပုတ်ႉတရႃႇ ယင်းဢမ်ႇႁူႉလႆႈ။ မီးပွၵ်ႈၼိုင်ႈၼႆႉ ၸဝ်ႈသႃႇရိပုတ်ႉတရႃႇ ၵႂႃႇလႆႈမႃးတပႄး ၸဝ်ႈရႁၢၼ်းၼုမ်ႇဢွၼ်ႇၸဝ်ႈၼိုင်ႈ။ ၸဝ်ႈသႃႇရိပုတ်ႉတရႃႇမႃးဝူၼ်ႉၼႂ်းၸႂ်မၼ်း ဢေႃႈ ၵူၼ်းၼုမ်ႇ ဢၼ်ဝႃႈၼႆႉ ၸႂ်ၶဝ်တိုၵ်ႉတဵၼ်ႈတိုၵ်ႉမႃႈ၊ ၸႂ်ၶဝ်တိုၵ်ႉၼုမ်ႇတိုၵ်ႉၶဝ်ႈ ၸႂ်ဢၼ်ႁၢင်ႈလီႁၢင်ႈငၢမ်း ၼႆဝႃႈ။ တိုၵ်ႉပဵၼ်ၸႂ်လေႃးၽယူႇ၊ ၼင်ႇႁိုဝ်လေႃးၽ တေဢမ်ႇပဵၼ်ၼၼ်ႉ ၵဝ်တေပၼ်မၼ်းတြႃးသင်ၼေႃႈ ၼႆမႃးတူၺ်း။ ဢေႃႈ တေလႅပ်ႈမၼ်းတြႃး ဢသုၽၵႂႃႇ ၼႆ။ ၸုပၼ်တြႃးၸဝ်ႈၼၼ်ႉ ပၼ်တြႃးဢသုၽဝႃႈၼႆ။ ပၼ်တြႃးဢၼ်ၵေႃႈ ပၼ်တြႃးဢသုၽ။ တြႃးဢသုၽၼႆႉ မိူဝ်ႈၵွၼ်ႇ တီႈမိူင်းဢိၼ်ႇတိယ တီႈမိူင်းၵလႃးၼႆႉ ပေႃးၵူၼ်းတၢႆၼႆႉ ပိူၼ်ႈပူၵ်းၽႅၼ်ႇၽိူၵ်ႇႁႂ်ႈပိူၼ်ႈဢဝ်ၵႂႃႇပႅတ်ႈဝႆႉ ႁဵတ်းၼႆၵေႃႈ ၵႂႃႇပႅတ်ႈတီႈပႃႇႁဵဝ်ႈဢေႃႈ။ ပေႃးထိုင်ၶိင်ႇမၼ်းမႃးၼႆၵေႃႈ ဢၼ်ပႂ်ႉတီႈပႃႇႁဵဝ်ႈသၢင်းၶႅင်ၼၼ်ႉ ဢဝ်ၸုတ်ႇပဵၼ်ၵေႃႈၸုတ်ႇႁေ ၵူၼ်းတၢႆမၢင်ၸိူဝ်းၼႆႉ သမ်ႉဢမ်ႇၸႂ်ႈ။ ၶဝ်ၵေႃႈပႅတ်ႈဝႆႉ သမ်ႉသင်ႇပီႈၼွင်ႉၶဝ်ဝႆႉ ပေႃးၵဝ်တၢႆမႃး တူဝ်ၵဝ်ၼႆႉ ၵႂႃႇပႅတ်ႈႁဵတ်းၼႆၵူၺ်း၊ ယႃႇပေၸုတ်ႇၽဝ်ၾႆး။ မီးမိူင်းတိပႅတ်ႈၼႆႉ ၼေႃႈ၊ ဢၼ်ၼၼ်ႉ လိၼ်သေပွၵ်ႈ ၶဝ်ဢဝ်ၶိုၼ်ႈၵႂႃႇၼိူဝ်လွႆဢႃႈ၊ ဢဝ်ၶိုၼ်ႈၵႂႃႇၼိူဝ်လွႆဢႃႈ ၼႆ မုၼ်ၸဝ်ႈၶဝ်ၵေႃႈ ႁေႃးဝၼ်း၊ ပေႃးႁေႃးယဝ်ႉၼႆ မုၼ်ၸဝ်ႈၶဝ်မႃးၼႆ ဢၼ်ၵူၼ်းတၢႆၼၼ်ႉ ၶဝ်မႃးယႃႉၵွမ်ႇမၼ်းၼႆႉ ၶဝ်မႃးတႅပ်းႁဵတ်းပုတ်း ႁဵတ်းပုတ်း ႁဵတ်းပုတ်း လႄႈ ဢဝ်ပိုၼ်ၸွမ်းလွႆၼၼ်ႉ တႃလမ်ဝႃႈ ၼင်ႈတႃႉဝႃႈ မႃးပႂ်ႉသၵ်းၵိၼ် ပဵၼ်ၽုင်ပဵၼ်ၽုင် တေႃႇထိုင်တေႃႈလဵဝ် တိုၵ်ႉမီး မိူင်းတိပႅတ်ႈၼႆႉ ၼေႃႈ။ ဢၼ်ၼၼ်ႉ ၶဝ်လူႇတူဝ်ၶဝ်ၵႂႃႇ။ ဢၼ်ၼႆႉ ၸဝ်ႈသႃႇရိပုတ်ႉတရႃႇ ပၼ်ႁႂ်ႈတပႄးမၼ်း ႁႂ်ႈတူၺ်းဢသုၽၼႆႉ လႆႈႁဵတ်းႁိုဝ်ၵႂႃႇတူၺ်းၼႆႉ လႆႈၵႂႃႇတီႈၵူၼ်းတၢႆၼၼ်ႉၼႆႉ ၵႂႃႇလၢတ်ႈ ၵူၼ်းပႂ်ႉပႃႇႁဵဝ်ႈသၢင်းၶႅင် ပေႃးဢမ်ႇလၢတ်ႈဝႆႉၼႆ ဢမ်ႇလႆႈ။ ၽြႃးပဵၼ်ၸဝ်ႈ မၼ်းၸၢင်ႈၺႃးၽေးဝႃႈ။ ပေႃးဢမ်ႇလၢတ်ႈဝႆႉ ပေႃးပဵၼ်ၵူၼ်းလၵ်ႉၵႂႃႇ သင်ဝႃႈၼႆ ၵႆႉမႃးၶွၼ်ႈႁိုဝ် မၼ်းပေႃးပဵၼ်ၸဝ်ႈရႁၢၼ်းမီးဝႆႉၼႆ မၼ်းၶုၼ်ၶဝ်မႃးၼႆၵေႃႈ မၼ်းၸၢင်ႈပွင်ႇၶၢဝ်ႇၼၼ်ႉၵေႃႈ ဢၼ်ၼႆႉၵေႃႈ လၢတ်ႈၵူၼ်းပႂ်ႉပႃႇႁဵဝ်ႈ ႁဝ်းတေမႃးတူၺ်းဢသုၽၵႃႈၼႆႉၼႃႇၼႆ ပေႃးမီးၵူၼ်းတၢႆမႃးမွၵ်ႇႁဝ်းၼႆ ပိူၼ်ႈမႃးပႅတ်ႈၵူၼ်းတၢႆ ၵႂႃႇမွၵ်ႇၸဝ်ႈသၢင်ႇဢွၼ်ႇမႃးတူၺ်း မၼ်းၸဝ်ႈမႃးတူၺ်းဝႆႉ 1 ဝၼ်းပဵၼ်ၸိူင်ႉၼႆ 3 ဝၼ်းပဵၼ်ၸိူင်ႉၼႆ 7 ဝၼ်းပဵၼ်ၼႆ 10 ဝၼ်းမိူၼ်ၼႆၼႆ မႃးတူၺ်း ႁႂ်ႈမၼ်းလႆႈဢႃႇယုၸႂ်ၼိမ်ၼၼ်ႉ တေလႆႈတူၺ်းဢသုၽ ၶိုၼ်းမႃးတူၺ်းၶိုၼ်းၼႂ်းတူဝ်ႁဝ်း ပေႃးတူၺ်းႁၼ်ၼွၼ်တဵၼ်းယႅပ်ႈယႅပ်ႈတီႈၵူၼ်းတၢႆၼၼ်ႉ ၶိုၼ်းမႃးတူၺ်းတီႈတူဝ်ႁဝ်း ဢၼ်သၽေႃးပဵၼ်လူႉၼႆႉၵေႃႈ တဵၼ်းယႅပ်ႈယႅပ်ႈ မိူၼ်ၸိူင်ႉၼွၼ်သႆႈမႅင်းသီးဢေႃႈၼႆ ႁဵတ်းၼႆ ႁဵတ်းလႆႈတြႃးၵႂႃႇၼႆ။ မိူဝ်ႈၵွၼ်ႇ ပိူၼ်ႈတူၺ်းဢသုၽၼၼ်ႉၼေႃႈ။ ပေႃးၸႂ်ဢမ်ႇၵႅၼ်ႇလႆႈၵေႃႈ ၶိုဝ်းတူၺ်းလႆႈၵေႃႈလႃႇမေႃႈ ၸွင်ႇလႆႈတူၺ်းလႆႈ။ မိူၼ်ၸိူဝ်းသူၵဝ်ႁႃႉ ပေႃးၸႂ်ဢမ်ႇၵႅၼ်ႇလႆႈတႄႉ မၢင်ၸိူဝ်း ၵႂႃႇတီႈႁူင်းယႃဝႆႉ ၼေႃႈ ပိူၼ်ႈသမ်ႉၶဵမ်ပၼ်ၼႃႇ မေႃယႃၶဝ်မႃးသမ်ႉၶဵမ်ပၼ် သမ်ႉၶဵမ်ၼႂ်းဢဵၼ်ၼႆႉ သမ်ႉၸႂ်ႉၵူၼ်းၶီႈယၢၼ်ၵႂႃႇယိပ်း မၼ်းၼၼ်ႉၵႂႃႇယိပ်းပၼ်ဢဵၼ်မၼ်းၼေႃႈ ယိပ်းႁေ မေႃယႃၶဝ်ဢဝ်ၶဵမ်သမ်ႉၵႂႃႇ သမ်ႉ ပိူၼ်ႈၺႃးဢဵၼ်မၼ်း ၺႃးဢဵၼ်မၼ်းၼႆႉ ပိူၼ်ႈလုတ်ႇတူၺ်းဢဵၼ်လိူတ်ႈၼႆႉ ၶိုၼ်းလႆၶဝ်ႈမႃးၼႂ်းမွၵ်ႇၶဵမ်လူး ၸွင်ႇလႆႈဢမ်ႇလႆႈ။ ၵူၼ်းၶီႈယၢၼ်ၵႂႃႇတူၺ်းၼၼ်ႉၼႆႉ ႁၼ်လိူတ်ႈလႆၶဝ်ႈမႃး ၵူၼ်းပဵၼ်ၼႆႉ ပဵၼ်ဢဝ်တိၼ်လူမ်ႉၵႂႃႇလႄႈဢႃႈ။ ပေႃးပဵၼ်ၸိူင်ႉၼၼ်လႄႈ တူၺ်းဢသုၽၼႆႉ ၸွင်ႇတေလႆႈ လႆႈ။ တေႃႈ မၢင်ၸိူဝ်း ပေႃးၵႂႃႇႁၼ်ၵူၼ်းတၢႆ ဢၢပ်ႇလိူတ်ႈဢၢပ်ႇယၢင်ယဝ်ႉၼႆ လပ်းတႃႁဵတ်းႁိုဝ်ၵေႃႈ ႁၼ်ယူႇတိၵ်းတိၵ်းလူး ၸွင်ႇႁၼ် ႁၼ်။ ၼၼ်ႉမၼ်းလႆႈၼမိၵ်ႈယဝ်ႉၼႃႇ ဢႃႇယုမၼ်းပေႃးလႆႈဝႆႉ ပေႃးမေႃဝႆႉၸႂ် မၼ်းၸၢင်ႈလႆႈသၢင်ႈၵၼ်ဝႃႈၼၼ်ၼႃႇ။ ၼႆႉ သမ်ႉၸိုဝ်ႈယဝ်ႉၼႃႇ ပေႃးႁၼ်လပ်းတႃၵမ်းလႄႈၵေႃႈ ႁၼ်ၼႆ သမ်ႉၵူဝ် ဢမ်ႇႁတ်းၼွၼ်းၼႆ ႁွင်ႉပိူၼ်ႈမႃးၼွၼ်းၸွမ်း ႁွင်ႉပိူၼ်ႈမႃးၼွၼ်းႁဵတ်းၵေႃႉၼႆ။ ၸဝ်ႈရႁၢၼ်းဢွၼ်ႇပၢၼ်းၼႆႉတႄႉၵေႃႈ မၼ်းၸဝ်ႈၵႂႃႇတူၺ်းတြႃးဢသုၽ ၶတ်းၸႂ်လွင်ႈသဵင် ၸဝ်ႈသႃႇရိပုတ်ႉတရႃႇသင်ႇမၼ်း တူၺ်း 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 ဢသုၽၼႆႉၵေႃႈတူၺ်းၼႆ လႆႈမႃးလၢႆလိူၼ်ၼႆ လႆႈမႃး 4 လိူၼ် လႆႈမႃးလၢႆလိူၼ် လႆႈမႃး 4 လိူၼ် ဝႃႈၼႆသေတႃႉၵေႃႈ ၸႂ်မၼ်းၵေႃႈဢမ်ႇၼိမ် သမႃႇထိၵေႃႈ ဢမ်ႇပဵၼ်သေဢိတ်းဝႃႈ။ ၸဝ်ႈသႃႇရိပုတ်ႉတရႃႇ မႃးၸႂ်ႈတူၺ်းတြႃး မၼ်းၸဝ်ႈပဵၼ်ႁိုဝ် သမႃႇထိလႆႈယဝ်ႉဝႃႈ ဢုၵႃႇၼမိၵ်ႈ ပရိပႃႇၵၼမိၵ်ႈ ၸိူဝ်းၼႆႉလႆႈယဝ်ႉဝႃႈၼႆ ဢမ်ႇပႆႇလႆႈၶႃႈ။ တူၺ်းၵေႃႈ ႁၢင်ႈမိူၼ်ၼၼ်မိူၼ်ၼၼ်ဝႆႉၵူၺ်းၼႆ ယူႇၶႄႇသမ်ႉၵူဝ်ၽဵတ်ႇႁိုဝ်ဢမ်ႇႁူႉလႄႈၼေႃႈ။ မၼ်းမႅၼ်ႈထတ်းၸႂ်မၼ်းဝႃႈ တူၺ်းၵေႃႈ မၼ်းၸႂ်ၼႆႉဢမ်ႇၼိမ်။ ၽြႃးပဵၼ်ၸဝ်ႈ ၵေႃႈမႄႈၸဝ်ႈသႃႇရိပုတ်ႉတရႃႇ ၸင်ႇဝႃႈ ဢေႃႈ ပေႃးပဵၼ်ၼႆတႄႉ ဢၼ်မႂ်းၸဝ်ႈၼႆႉ တေဢမ်ႇပဵၼ်တပႄးၵဝ်ၵႃႈ၊ မၼ်းတေထုၵ်ႇပဵၼ်တပႄးၽြႃးယူႇၼႆ ၵႂႃႇၵႂႃႇၸူးၽြႃးၼႆ ဢွၼ်တပႄးဢွၼ်ႇမၼ်းၼႆႉ ၵႂႃႇၸူးတီႈၽြႃးပဵၼ်ၸဝ်ႈ။ ပေႃးဢွၼ်ၵႂႃႇၸူးၽြႃးယဝ်ႉၼႆၵေႃႈ ၽြႃး ၸဝ်ႈဝႃႈ မီးလွင်ႈသင် သႃႇရိပုတ်ႉတရႃႇၼႆ။ ဢေႃႈ တပႄးၶႃႈၼႆႉ ၶႃႈပၼ်မၼ်းတြႃးၵမ်ႇမထၢၼ်း ဢသုၽၼႆႉၵေႃႈ မၼ်းပႆႇလႆႈၼမိတ်ႈသင် သမႃႇထိၵေႃႈ ဢမ်ႇပဵၼ်ၶႃႈၼႆ။ ၵွပ်ႈပိူဝ်ႈၼၼ်လႄႈ ဢဝ်မႃးၸူးၽြႃးပဵၼ်ၸဝ်ႈႁဝ်း သင်ႇသွၼ်ဢွၼ်လီပၼ်သေၵမ်းၶႃႈ။ ၸဝ်ႈသႃႇရိပုတ်ႉတရႃႇၵေႃႈဝႃႈ လီယဝ်ႉ။ ၽြႃးပဵၼ်ၸဝ်ႈၵေႃႈဝႃႈ လီယဝ်ႉ သႃႇရိပုတ်ႉတရႃႇ ဝႆႉလႄႈ တပႄးမႃး ပေႃးဝႃႈထိုင်တၢင်းၶမ်ႈမႃးလႄႈ ၽူႈၵႃႈမၼ်းၸဝ်ႈ တေပဵၼ်ၵေႃႉမႂ်ႇၵႂႃႇၼႆ ဝႆႉလႄႈ။ သႃႇရိပုတ်ႉတရႃႇၵေႃႈ ဢၢပ်ႈပၼ်တီႈၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈ ၸင်ႇမႃးဢဝ်ၺၢၼ်ႇမၼ်းၸဝ်ႈ ဝူၼ်ႉတူၺ်းၵႂႃႇ ၸၢတ်ႈၵွၼ်ႇဝၼ်းလင်။ ဢေႃႈ ၸၢတ်ႈၵွၼ်ႇဝၼ်းလင် မၼ်းပဵၼ်ၸိူင်ႉၼႆၸိူင်ႉၼႆလူးၼႆ ၽြႃးပဵၼ်ၸဝ်ႈ ၸင်ႇဢထိထၢၼ်ႇပၼ်မၼ်း ပၼ်မၼ်းမွၵ်ႇမူဝ်ဢွၼ်ႇလူင်ၼိုင်ႈဝႃႈ။ ပၼ်သင်ၵေႃႈ ပၼ်မၼ်း ႁိုဝ် ဢဝ်လႄႈ မွၵ်ႇမူဝ် မွၵ်ႇမူဝ်ၶွင်ႇဢွၼ်ႇလူင်ၼိုင်ႈ ပၼ်မၼ်းၵႂႃႇ ၸဝ်ႈၵႂႃႇၼိပ်ႉတီႈႁိမ်း ၽင်ႇၼမ်ႉ တီႈၼိူဝ်ၵွင်သၢႆးႁေ ၸဝ်ႈတူၺ်းမွၵ်ႇမူဝ်လႆႈတိၵ်းတိၵ်းၼႃႇ သင်ႇမၼ်းၵႂႃႇၸိူင်ႉၼႆဝႆႉ ႁႂ်ႈမၼ်းၸႂ်ၼိမ်ၵႃႈၼႆႉ တူၺ်းဢၼ်ၼႆႉတိၵ်းတိၵ်းၼႆ။ မၼ်းၸဝ်ႈၵေႃႈ ယုမ်ႇယမ် မၢႆၼိုင်ႈၼႆႉ တေလႆႈယုမ်ႇယမ်ဝႃႈၼႆ တေလႆႈယင်းၵေႃႈ ယုမ်ႇယမ်။ ယေႃးၵီႇၶဝ်မႃးႁဵတ်းၵၢၼ်တြႃးၼႆႉၵေႃႈ ၸႂ်ယုမ်ႇယမ်ၼႆႉ တေလႆႈမီး။ ပေႃးဢမ်ႇမီးၸႂ်ယုမ်ႇယမ်ၼႆတႄႉ မႃးႁဵတ်းၵၢၼ်တြႃးတႄႉ မၼ်းဢမ်ႇလႆႈလႆႈ ၸွင်ႇတေလႆႈလႆႈ။ မၼ်းၸဝ်ႈႁေႃး ၸိုဝ်ႈတဵမ် ၸိုဝ်ႈတဵမ်ႁူႉ ဢမ်ႇၸႂ်ႈမဵဝ်းမဵဝ်းမႃး ၼင်ႇၼႆ ယိုၼ်ႉတိၵ်းတိၵ်းဝႃႈ ႁႂ်ႈႁၢႆၼႆႉ ဢမ်ႇၸႂ်ႈမဵဝ်းမဵဝ်းဝႃႈ။ ပေႃးဢမ်ႇယုမ်ႇၸိူင်ႉၼႆ ဢမ်ႇၸၢင်ႈလႆႈတြႃး ဢမ်ႇၸၢင်ႈလႆႈ။ ဢေႃႈ သြႃႇသမႃးဝႃႈၼၼ်ႉ ဢီႈသင်ၵေႃႈ ၸႂ်ႈမူတ်းမူတ်းဢႃႈ ပေႃးပဵၼ်ၵူၼ်းၸိူင်ႉၼၼ် ႁၼ်တႃႇၸဵဝ်းလႆႈဢႃႈ ၼေႃႈ။ ဢေႃႈ သြႃႇသမႃးဝႃႈ ယိုၼ်ႉႁဝ်းယိုၼ်ႉ ပဵၼ်ယိုၼ်ႉလႆႈၵေႃႈယိုၼ်ႉ ယိုၼ်ႉလႆႈၵေႃႈယိုၼ်ႉၼႆ ၵူၼ်းမဵဝ်းၼၼ်ႉလႄႈ ယုမ်ႇယမ်သၢႆ ၸဵဝ်းဢွင်ႇဢႃႈ ၼေႃႈ။ ဢၼ်ပေႃးယုမ်ႇၼၼ်ႉၼႃႇ ယုမ်ႇၶိုင်ႈ ယုမ်ႇၶိုင်ႈၼၼ်ႉ ယိုဝ်းယိုတ်း မိူၼ်ၼင်ႇၵူၼ်းသေတလေႃးၼၼ်ႉလႄႈ ၼၢင်းၺႃးမဵဝ်းၼၼ်ႉ ဢဝ်ႁၢမ်ႈတဵပ်းႁၢမ်ႈၼမ်ၼမ်ၼႆႉ တႄႉၼႆႉ မၼ်းၸဝ်ႈၵေႃႈယုမ်ႇယမ် ဢေႃႈ ၽြႃးပဵၼ်ၸဝ်ႈပၼ်ၵဝ်မႃးမွၵ်ႇမူဝ်ၼႆႉ ၵေႃႈမႃးယၢပ်ႇတူၺ်းမွၵ်ႇမူဝ် မၼ်းၶဝ်ႈၸႂ်ၼႃႇ။ သမ်ႉပဵၼ်ဢၼ်ၽြႃးပဵၼ်ၸဝ်ႈပၼ်ၼႃႇ ၵေႃႈၼႃႇ ယႃႇမႃးတူၺ်းမွၵ်ႇမူဝ်ၵၢပ်ႇ မူဝ်ဝႃ မူဝ်ၵၢၼ်ႈ မူဝ်ၵိင်ႇ မူဝ်သွႆႈ မူဝ်ပဵၼ်ႁိုဝ်ၼႆ တူၺ်းဢၼ်ယွႆႈမၼ်း မွၵ်ႇမူဝ်ၼႆႉၵေႃႈ ၶီႈၶွင်ႁၢင်ႈလီမႃးတိၵ်းတိၵ်းဢႃႈ။ တူၺ်းၸႂ်မၼ်းၵေႃႈ ၼိမ်ၵႂႃႇၵမ်းၼႆႉ။ ၵၢင်ၼႂ်ၸဝ်ႉတူၺ်းမွၵ်ႇမူဝ်ၼႆႉၵေႃႈ ၼိမ် ၸႂ်မၼ်းၵေႃႈၼိမ် မႄႈသမႃႇထိမၼ်းလႆႈ လႆမႃးတီႈမွၵ်ႇမူဝ်ၼၼ်ႉၼႃႇၵမ်းၼႆႉ။ ႁဵတ်းၼၼ်ၼႆႉ ယွၼ်ႉပိူဝ်ႈသင် ၸဝ်ႈရႁၢၼ်းၼုမ်ႇပႃးၼႆႉ သမ်ႉၶဝ်ႈၸႂ်ၼိူဝ်မွၵ်ႇမူဝ်ၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁူႉဝႃႈ ၸၢတ်ႈၵွၼ်ႇဝၼ်းလင် ၸဝ်ႈရႁၢၼ်းၼုမ်ႇပႃးၼႆႉ သမ်ႉယၢမ်ႈပဵၼ်ၸၢင်ႈၶမ်းမႃး 500 ၸၢတ်ႈဝႃႈၼႆ။ ယၢမ်ႈပဵၼ်ႁင်းမႃးၵေႃႈ မၼ်းပဵၼ်ၸၢင်ႈၶမ်းၼႆၵေႃႈ ၵမ်ႈပႃႈၼမ်ၼမ် မၼ်းသမ်ႉလႆႈၶဵၼ်ႁဵတ်းႁၢင်ႈမွၵ်ႇမူဝ်ၼႆဝႃႈ ႁဵတ်းႁၢင်ႈမူဝ်ၶမ်းမူဝ်ငိုၼ်းၸိူဝ်းၼႆႉ ၼေႃႈ ႁဵတ်းဢၼ်ပဵၼ်ၶမ်းလႅင်ၼႆႉ ဢဝ်ႁဵတ်းမွၵ်ႇမူဝ်ၶမ်းဢွၼ်ႇၼႆႉၼၼ်ႉလႄႈ မၼ်းယၢမ်ႈႁဵတ်းၸိူင်ႉၼၼ်မႃး ၵမ်ႈၼမ်ၼမ် 500 ၸၢတ်ႈၼႆ ၽြႃးပဵၼ်ၸဝ်ႈၵေႃႈ ဢဝ်ဢၼ်ငၢမ်ႇမႅၼ်ႈမၼ်းၼႆႉ မႃးပၼ်ၼႆ ၸႂ်မၼ်းၵေႃႈၼိမ်ၵႂႃႇ တူၺ်းမွၵ်ႇမူဝ်ၼႆႉဢေႃႈ ၼႆၵေႃႈ ထိုင်ၼင်ႇတၢင်းၶမ်ႈမႃး ၽြႃးပဵၼ်ၸဝ်ႈၵေႃႈ ယိုတ်းတၼ်းၶူဝ်းမၼ်းၸဝ်ႈႁေ ဢထိထၢၼ်ႇ မွၵ်ႇမူဝ်ၼႆႉၵေႃႈ ႁဵဝ်ႇၵႂႃႇ ႁႅင်ႈၵႂႃႇ လမ်ၵႂႃႇ လူၺ်ႈတူၵ်းၵၢၼ်ႉတူၵ်းလူင်းၵႂႃႇ ၸဝ်ႈပႃးၼႆႉၵေႃႈ တူၺ်းဢေႃႈ မွၵ်ႇမူဝ် ႁၢင်ႈလီ ပေႃးပဵၼ်တၢၼ်ႇၼႆႉ မိူဝ်ႈၵႆႈၼၼ်ႉ တူၺ်းလူး လႅတ်ႇမႃးၽတ်ႉ လူမ်းမႃးၽတ်ႉဢေႃႈ ၵမ်ႇၵဝ်ႇသဝ်းဝဝ်းလမ်ၵႂႃႇယဝ်ႉ ၵမ်ႇဢတႃႇတေႁဵဝ်ႇတူၵ်း ၽူင်ႈတူၵ်းၵႂႃႇ လူႉလႅဝ်ၵႂႃႇယဝ်ႉၼႆ ႁၼ်သၽေႃး ဢၼ်မၼ်းၵိုမ်းၼၼ်ႉၼႆၼၼ်ႉၼႆ ဢေႃႈ တူဝ်ၼႆႉၵေႃႈ တေမိူၼ်ၼႆၵူၺ်းလူးၼႆ လူႉလႅဝ်ၵႂႃႇတိၵ်းတိၵ်းဢေႃႈ။ ထိုင်ၶၢဝ်းမၼ်းမႃးၵေႃႈ တေလူႉႁၢႆတၢႆဢေႃႈ။ မိူဝ်ႈမၼ်းပႆႇတၢႆၼႆၵေႃႈ မၼ်းၵေႃႈ လူႉလူႉလႅဝ်လႅဝ်ယူႇယဝ်ႉလူးၼႆ ၵပ်းၵပ်းတၢမ်းတၢမ်းၵၼ်ၼေႃႈ။ ဢၼ်မႆႈၵေႃႈ သိုပ်ႇမႆႈယူႇတိၵ်းတိၵ်း၊ ဢၼ်ၵတ်းၵေႃႈ သိုပ်ႇၵတ်းယူႇတိၵ်းတိၵ်း၊ ဢၼ်ပဵၼ်လုမ်းၵေႃႈ သိုပ်ႇပဝ်ႇတိၵ်းတိၵ်း၊ လိၼ်ၼမ်ႉၾႆးလူမ်းၼႆၵေႃႈ လႅၵ်ႈလၢႆႈယူႇတိၵ်းတိၵ်းယဝ်ႉ တူဝ်ႁဝ်းၼႆႉ။ ၸွင်ႇပဵၼ်ၼၼ်ၼႃႇ ပဵၼ်ၼၼ်ၼႃႇ။ ထၢတ်ႈၾႆးၼႂ်းတူဝ်ႁဝ်းၼႆႉၵေႃႈ ႁုမ်ယဝ်ႉႁုမ်ထႅင်ႈ ႁုမ်ယဝ်ႉႁုမ်ထႅင်ႈ ဢုၼ်ႇယဝ်ႉဢုၼ်ႇထႅင်ႈ လိူတ်ႇယဝ်ႉလိူတ်ႇထႅင်ႈ မႆႈယဝ်ႉမႆႈထႅင်ႈ။ ထၢတ်ႈၼမ်ႉၼႆႉၵေႃႈ လႆယဝ်ႉလႆထႅင်ႈ လႆယဝ်ႉလႆထႅင်ႈ ၸွင်ႇပဵၼ် ပဵၼ်။ ထၢတ်ႈလိၼ်ၼႆႉၵေႃႈ ၵႅၼ်ႇယဝ်ႉၵႅၼ်ႇထႅင်ႈ ၵႅၼ်ႇယဝ်ႉၵႅၼ်ႇထႅင်ႈ။ ထၢတ်ႈလူမ်းၼႆႉၵေႃႈ ၶဝ်ႈယဝ်ႉၶဝ်ႈထႅင်ႈ ဢွၵ်ႇယဝ်ႉဢွၵ်ႇထႅင်ႈ ႁဵတ်းၼႆ သီႇၵႂႃႇသီႇၶိုၼ်း ယုၵ်ႉၵႂႃႇယုၵ်ႉၶိုၼ်းယူႇၼႆႉ မၼ်းၵိုမ်းသေဢၼ်ၼႆႉ ပေႃးမႃးၶွၼ်ႈတူၺ်းလႄႈ ပဵၼ်သၽေႃး ပဵၼ်လူႉတင်းမူတ်းယဝ်ႉ။ သၢၼ်ပိၼ်ႈပိၼ်ႈပွၼ်ႈပွၼ်ႈၼႆႉ မၼ်းၸင်ႇဝႃႈတူၺ်းၶိုၼ်း တီႈၼႂ်းတူဝ်မၼ်းၼႆႉၼႃႇၼေႃႈ ၼႆႉ ၼင်ႈတူၺ်းမွၵ်ႇမူဝ်လူၼ်ႇႁူင်းၼၼ်ႉၼႆႉ ဢဝ်ၸဝ်ႈရႁၢၼ်းဢွၼ်ႇပႃးၼႆႉ ပဵၼ်ရႁၢၼ်းတႃႇၵႂႃႇ ၼႆႉ ၼႆႉမၼ်းၸဝ်ႈငၢမ်ႇမႅၼ်ႈ။ ၸရႅၵ်ႈမၼ်းၼႃႇ ၼေႃႈ ငၢမ်းမႅၼ်ႈၸရႅၵ်ႈမၼ်းၼႆႉ ပဵၼ်ရႁၢၼ်းတႃႇၵႂႃႇ။ ရႁၢၼ်းၶဝ်ၸဝ်ႈၵေႃႈ ဢွၼ်ၵၼ်မႃး ဢေႃႈ ၽြႃးပဵၼ်ၸဝ်ႈၼႆႉ မေႃသင်ႇသွၼ်ပိူၼ်ႈတႄႉ ၼႆ။ ၼႆႉ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈၼႆႉ ႁူႉႁၼ်ၸရႅၵ်ႈပိူၼ်ႈ။